မႂ်ႇသုင်ၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသွၼ်ပၼ် တၢတ်ႈလၢင်းၵူတ်ႉၽႆႇတႆး မၼ်းတေပဵၼ် ဢပီႇသူပ်း 6 ၶႃႈ။ ဢပီႇသူပ်း 6 တႄႉၵေႃႈ ၶႃႈမႃးလၢတ်ႈလွင်ႈ တေႇတႃႇတႆးဝႆႉၶႃႈၼေႃႈ။ ၶႃႈတေမႃးပိၼ်ႇလၢႆးႁူဝ်ၶေႃႈႁႂ်ႈမၼ်းပဵၼ် simple တေႇတႃႇတႆးၼႆၶႃႈၼႃႇ။ ၵမ်းၶႃႈ။ ယင်း ဢေႃႈ ၵႃႇသႃႇၶႃႈ မႃးဢီႈသင်ဝႆႉ ၵေႃႈၶႂ်ႈႁႃတႃဝႆႉၵေႃႈ ဢူဝ်ႇၶေႇ simple data type ၼႃႇ။ Data type ၼႆႉ ပွင်ႇဝႃႈပဵၼ် ဢမဵဝ်းဢၸႃးၶႃႈၼေႃႈ ၼႃႇ ဢမဵဝ်းၶႃႈၼေႃႈ။ Data ၼႆႉပဵၼ်ၶေႃႈမုၼ်း type ၼႆႉသမ်ႉပဵၼ်ဢမဵဝ်းၼႆၶႃႈၼႃႇ။ တႆးမၢဝ်းႁဝ်းၶဝ်တႄႉၵေႃႈ တေႁွင်ႉဝႃႈ ဢမဵဝ်းၼႃႇ ဢမဵဝ်းသင် ဢမဵဝ်းသင်ၼႆ ၸိူင်ႉၼၼ်။ ဢူဝ်ႇၶေႇ data type ၼႆႉ ပွင်ႇဝႃႈၼႆႉပဵၼ်ၶေႃႈမုၼ်းဢမဵဝ်းဢၸႃးၼႃႇ data ဢမဵဝ်းဢၸႃးၼႆၶႃႈၼေႃႈ။ ပွင်ႇဝႃႈၼႆႉ မၼ်းတေပဵၼ်ဢမဵဝ်းသင်ၼႆၶႃႈၼႃႇ။ ၵေႃႈတီႈတွၼ်ႈၼႆႉၼႃႇ ၵွပ်ႈပိူဝ်ႈၶႃႈတေမႃးလၢတ်ႈၵႂႃႇလွင်ႈ simple type ၼႆၵေႃႈ မၼ်းတေမီးဝႆႉယူႇသီႇလွင်ႈၵူၺ်းၶႃႈၼႃႇ။ မၼ်းၸႂ်ႈဝႃႈ data type ၼႆႉမီးၸိူဝ်းလၢႆလၢႆၶႃႈၼေႃႈ။ ၵူၺ်းၵႃႈၼႆႉ ၶႃႈတေမႃးလၢတ်ႈၼႄပၼ်လွင်ႈသီႇလွင်ႈလႆႈၼေႃႈ။ ပေႃးဝႃႈတႆးၵူၺ်းၶဝ်လုၵ်ႉတီႈ Java မႃးၼႆၵေႃႈ ၵေႃႈမီးၶၢဝ်ႇလီဢၼ်ၶႃႈၼေႃႈ။ တီႈတၢတ်ႈၼႆႉတႄႉ မၼ်းတေမီးဢၼ်ဝႃႈ primitive type ၼႃႇ။ တီႈတၢတ်ႈၼႆႉၼႆၸိုင် ၵူႈလွင်ႈလွင်ႈၼႆႉ မၼ်းပဵၼ် object ၼႃႇ class and object ၼႆၶႃႈၼေႃႈ။ ဢူဝ်ႇၶေႇ သင်ဝႃႈသီႇလွင်ႈၼႆႉ သမ်ႉပဵၼ်သင်ၼႆ ၶႃႈတေမႃးလၢတ်ႈၼႄတီႈပွတ်းမၼ်းၶႃႈၼေႃႈ။ int ပဵၼ်တွၼ်ႈတႃႇႁဝ်းမႃးသိမ်းတူဝ်တဵမ် မိူၼ်ၼင်ႇၶႃႈ 1 2 3 ၼႃႇ။ Double ပဵၼ်တွၼ်ႈတႃႇႁဝ်းမႃးသိမ်းတူဝ်ၸုတ်ႇ မိူၼ်ၼင်ႇၶႃႈ 1.5 ၼႃႇ 5.3 သေၼႃႇ ႁဝ်းတေမႃးဢဝ်တူဝ်ၸုတ်ႇၼႆႉ ၶိုၼ်းၵႂႃႇသိမ်းတီႈၼႂ်းတူဝ်တဵမ်ၼႆႉ မၼ်းလႆႈၼႃႇ။ String ၼႆႉပဵၼ်တူဝ်လိၵ်ႈၼႃႇ တူဝ်လိၵ်ႈၼႆၵေႃႈ ႁဝ်းတေႁဵတ်းႁိုဝ်သိမ်းၼႃႇ။ လၢႆၶႃႈၵေႃႈ ၵႆႉမႃးတႅမ်ႈၼႄၶႃႈၼေႃႈ။ ၵေႃႈႁဝ်းမႃးၸႂ်ႉတိုဝ်း double quote ၼၼ်ႉၵေႃႈ single quote ႁႂ်ႈသိမ်းၼႃႇ။ တီႈတၢတ်ႈတႄႉၵေႃႈ မၼ်းတေမီးထႅင်ႈလွင်ႈၼိုင်ႈၶႃႈၼႃႇ တီႈႁွင်ႉဝႃႈ multi line string ၼႆႉ သမ်ႉပဵၼ်လွင်ႈဢၼ်ႁဝ်းၵႂႃႇၸႂ်ႉတိုဝ်း triple quote ႁႂ်ႈသိမ်းၶႃႈၼႃႇ။ Data type ၼိုင်ႈသုတ်း ဢၼ်ၶႃႈတေသွၼ်ပၼ်ၵႂႃႇမိူဝ်ႈၼႆႉ မၼ်းၵေႃႈတေပဵၼ်ဢၼ်ဝႃႈ bool ၼႃႇ။ Bool ၼႆႉ မၼ်းပဵၼ် boolean ၶႃႈၼႃႇ။ ဢူဝ်ႇၶေႇ ၵွပ်ႈၼၼ်ၵေႃႈ ၶႃႈတေမႃးတီႈ IntelliJ ၶႃႈတေမႃးၶူင်သၢင်ႈ class မႂ်ႇၼႃႇ new Dart file ၼေႃႈ Dart file ၾၢႆႇမႂ်ႇၶႃႈၼေႃႈ။ ၶႃႈၵေႃႈ လုၵ်ႉတီႈ Java မႃးၼႆႉၵေႃႈ ဢမ်ႇၶႂ်ႈၵၢင်ၸွမ်း class ၵႂႃႇတိၵ်းတိၵ်းၶႃႈလႄႈၼႃႇ။ ဢူဝ်ႇၶေႇ ၶႃႈတေဝႃႈ EP7 ၼေႃႈ ၶႃႈၶဝ်တေဝႃႈ simple data type ပွင်ႇၸၢမ်ႇၸႂ်ၼေႃႈ။ ၶႃႈၶဝ်တေႁဵတ်းႁိုဝ်ၼၼ်ႉၼႃႇ ၵေႃႈတေမႃးတႅမ်ႈပၼ်ၼေႃႈ ၵေႃႈတေမႃးတႅမ်ႈပၼ် int ဝၼ်းတႃႇ int ၼႆႉပဵၼ်တွၼ်ႈတႃႇ integer number ၼေႃႈ။ Double ၼႆႉသမ်ႉပဵၼ်တွၼ်ႈတႃႇ decimal point ၼေႃႈ real number ၼၼ်ႉၵေႃႈၼႆႉ ႁဝ်းတေႁွင်ႉဝႃႈ floating point number ၼႆၶႃႈၼေႃႈ။ String ၼေႃႈ string ၼႆႉသမ်ႉၵေႃႈ မၼ်းတေပဵၼ်ဢၼ်ဝႃႈ text ၼေႃႈ။ ယဝ်ႉၵေႃႈ bool ၼေႃႈ bool ၼႆႉတႄႉ မၼ်းတေပဵၼ်ဢၼ်ဝႃႈ boolean ၼေႃႈ ဢၼ်တေသိမ်းလႆႈၵႃႈၶၼ် value သွင်ဢၼ်ၵႄႈ ၸႂ်ႈဢႃႈ ဢမ်ႇၸႂ်ႈဢႃႈ ပွင်ႇၸၢမ်ႇလႆႈၼေႃႈ။ ဢူဝ်ႇၶေႇ တၢၼ်ႇၼၼ်ႉၼႆႉၵေႃႈ ၶႃႈတေမႃးၶူင်သၢင်ႈဢဝ်ၼေႃႈ။ ၶႃႈတေမႃး run program ၼႆၵေႃႈ ၶႃႈတေမႃးၶူင်သၢင်ႈ main method ဢွၼ်တၢင်း။ ဢူဝ်ႇၶေႇ ၼေႃႈ ပေႃးဝႃႈသင်ၸိူဝ်ႉ ႁဝ်းမႃးၶူင်သၢင်ႈ variable ၼႆႉၼေႃႈ ၶႃႈၶဝ်ၵေႃႈ မႃးၸႂ်ႉလႆႈပိူင်သွင်ပိူင်ၼႆႉ ၶႃႈၵေႃႈ မႃးလၢတ်ႈၵႂႃႇတီႈ variable ၼႃႇ။ ဢၼ်ၼိုင်ႈတႄႉ ႁဝ်းမႃးၸႂ်ႉတိုဝ်း var ဢၼ်ၼိုင်ႈတႄႉ ႁဝ်းမႃးၸႂ်ႉတိုဝ်း ဢၼ်ဝႃႈ specific type type ၽႂ် type မၼ်းၼႆႉ ပိူင်ၸၢမ်ႇၸႂ်ၼေႃႈ။ ဝႆႉဝႃႈ ၶႃႈတေမႃးတႅမ်ႈ var ၼေႃႈ var num equal to 1 2 3 ၼၼ်ႉလႄႈၼေႃႈ။ သင်ၸိူဝ်ႉႁဝ်းမႃးတူၺ်းၼႆႉၼေႃႈ var ၼႆႉ num ၼႆႉၼႆႉ တႄႉတႄႉ မၼ်းၵေႃႈမီး type int ၵူၺ်းၵေႃႈၶႃႈၼႃႇ။ လွင်ႈဢၼ်ႁဝ်းမႃးၸႂ်ႉတိုဝ်း var ၼႆႉၼႆႉ မၼ်းၸႂ်ႈဝႃႈ Dart ၼႆႉပဵၼ် dynamic language မိူၼ် Python ၼႃႇ မိူၼ် Python ၶဝ်ၼေႃႈ။ Dart ၼႆႉၵေႃႈပဵၼ် statically type language မိူၼ် Java ၵူၺ်းၼႆႉ မၼ်းၵေႃႈတေမီး type ဢၼ်လဵဝ်ၵူၺ်းၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးၶူင်သၢင်ႈ variable ဢၼ်ၼိုင်ႈ ဢၼ်မီးဝႆႉ type int ၼႆၵေႃႈ ၶႃႈတေႁဵတ်းၸိူင်ႉ int ၼႃႇ ၶႃႈၶဝ်ဝႃႈ first number ၼႆၶႃႈၼေႃႈ။ First number equal to 5, int second number equal to 10 ၼႆၼႃႇ။ လၢႆပဵၼ်လွင်ႈဢၼ်ၶႃႈမႃးၶူင်သၢင်ႈ variable သွင်ဢၼ်ၼေႃႈ ၼႃႇ type ၶဝ်ၵေႃႈပဵၼ် int ၼႆ လွင်ႈလီတိူဝ်းဢၼ်ႁဝ်းမႃးၶူင်သၢင်ႈ variable ၸႂ်ႉတိုဝ်း type မၼ်းၵမ်းလဵဝ်ၼႆႉ သမ်ႉပဵၼ်သင်ၼႆၸိုင်ၼႃႇ သင်ၸိူဝ်ႉၶႃႈဝႃႈ first number မၼ်းပဵၼ် type int ၼႆ ၼႂ်းမၼ်း ၶႃႈတေၵႂႃႇသႂ်ႇမိူၼ်ပဵၼ်ၶႂ်ႈဝႃႈ 5.0 ၼႆ ထမ်းၼႆၶႃႈၼႃႇ။ 5.0 မၼ်းပႃးတူဝ်ၸုတ်ႇၵႂႃႇၶႃႈၼႃႇ။ သင်ၸိူဝ်ႉမၼ်းႁၼ်တူဝ်ၸုတ်ႇၼႆၵေႃႈ မၼ်းတေၼႄပၼ်ႁဝ်း error ၵမ်းလဵဝ်ၶႃႈၼႃႇ။ မိူၼ်ၼင်ႇၶႃႈႁဝ်းမႃးဝႃႈ 5.1 ၼႆၵေႃႈဢမ်ႇလႆႈ၊ ႁဝ်းတေမႃးဢဝ် 10 ၼႆႉ ၶိုၼ်းၵႂႃႇယူႇဝႆႉတီႈၼႂ်း single quote ၼႆၵေႃႈဢမ်ႇလႆႈၶႃႈ။ လႆႈ မၼ်းၸႂ်ႈ ၼမ်ႇပႃႇၶဝ်ၼႃႇ။ သင်ၸိူဝ်ႉႁဝ်းမႃးၸႂ်ႉတိုဝ်းၸွမ်း သိင်ႇၵႄႇၶူတ်ႉ ၼၼ်ႉၵေႃႈ တပႄႇၶူတ်ႉၼႆႉ မၼ်းတေပဵၼ် သထရိင်းၶႃႈၼႃႇ။ ၼႆႉၵေႃႈပဵၼ်လွင်ႈလီမၼ်းဢၼ်ၶႃႈၼေႃႈ။ သင်ၸိူဝ်ႉၶႃႈဝႃႈ ၶႃႈမႃးၶူင်သၢင်ႈၸွမ်း int ၼႆၸိုင် ႁဝ်းတေသႂ်ႇလႆႈ ၼမ်ႇပႃႇဢၼ်ပဵၼ် 50 100 200 ဢၼ်ဢမ်ႇမီးဝႆႉတူဝ်ၸုတ်ႇၵႆၶႃႈ။ ဢူဝ်ႇၶေႇၼႃႇ သင်ၸိူဝ်ႉၶႃႈၶဝ်တေမႃးပရိၼ်ႉၼႆ တေလႆႈႁဵတ်းႁိုဝ်ၼႃႇ ၵေႃႈၶႃႈတေမႃးပရိၼ်ႉၼႆ ၾၢတ်ႉၼမ်ႇပႃႇၼႆႉၵေႃႈ မၼ်းၵေႃႈတေဢွၵ်ႇမႃးပၼ်ႁဝ်း 5 ၼႃႇ။ သၵႅၼ်ႉၼမ်ႇပႃႇၼႆႉၵေႃႈ မၼ်းၵေႃႈတေဢွၵ်ႇမႃးပၼ်ႁဝ်း 10 ဢေႃႈ။ သင်ၸိူဝ်ႉၶႃႈၶိုၼ်းမႃးလေႃးပၼ်ၼႃႇ လေႃးပၼ်ၼႆႉၵေႃႈ ႁဝ်းၵေႃႈမႃးၸႂ်ႉတိုဝ်းမၢႆလေႃး ဢပၢဝ်း လၵ်ႉၶၼႃႇ ဢႄႇတီႇသျိၼ်း သမ်ႇပႃႇ ၵူၺ်းၼင်ႇၵဝ်ႇၼႃႇ။ သင်ၸိူဝ်ႉၶႃႈၶဝ်ၶိုၼ်းမႃးရၼ်း မၼ်းၵေႃႈတေဢဝ် 5 လႄႈတင်း 10 လေႃးၵၼ်ၼႆႉၵေႃႈ မၼ်းၵေႃႈတေပဵၼ် 15 ၵူၺ်း။ သင်ၸိူဝ်ႉၶႃႈၶိုၼ်းမႃးဢဝ်ၼႃႇ 5 လႂ်ႁၼ်ပဵၼ်ၵႂႃႇ 25 ၼႆႉၵေႃႈ မၼ်းၵေႃႈတေပဵၼ် 35 ၵူၺ်း။ ယုမ်ႇယမ်ဝႃႈ လွင်ႈလၢႆတီႈၵေႃႈ တႆးၵူႈႁဝ်းၶဝ် တေပွင်ႇၸႂ်ယူႇ။ ဢူဝ်ႇၶေႇ ၵွၼ်ႇၼႆႉၵေႃႈ ၶႃႈတေမႃးလၢတ်ႈၼႄထႅင်ႈဢၼ်ၼိုင်ႈဢေႃႈ။ တပႄႇၼႆႉ ပဵၼ်တွၼ်ႈတႃႇႁဝ်းမႃးၸႂ်ႉ ပဵၼ်တွၼ်ႈတႃႇႁဝ်းၸႂ်ႉ တွၼ်ႈတႃႇသိမ်းၶေႃႈမုၼ်း ဢၼ်ပႃးတူဝ်ၸုတ်ႇဢိူဝ်ႈၼႆႉ ၶႃႈတေမႃးပၼ်ၸိုဝ်ႈမၼ်းဝႃႈ ထၢတ်ႉၼမ်ႇပႃႇ။ ၶႃႈတေမႃးတႅမ်ႈ 10 တေလႆႈဝႃႈ လႆႈၼႃႇ behind the scene မၼ်းၼႃႇ ၽၢႆႇၼင်မၼ်းၼႆႉၼႆႉ မၼ်းတေဢဝ် 10 ၼႆႉ ၶိုၼ်းပိၼ်ႇႁႂ်ႈမၼ်းပဵၼ် 10.0 ၵႂႃႇၵူၺ်းၵေႃႈ ၼႃႇ။ ပေႃးဝႃႈႁဝ်းမႃးၸႂ်ႉတပႄႇၶိုၼ်း မႃးသႂ်ႇ 10 20 ဢမ်ႇလႆႈၼႆ တီႈၵေႃႈပႆႇၸႂ်ႈၶႃႈလႄႈၼေႃႈ။ တီႈတႄႉမၼ်းၼႆႉၼေႃႈ မၼ်းၵေႃႈတူဝ်ပဵၼ် 10.0 ၵူၺ်းၵေႃႈ ၵွပ်ႈပိူဝ်ႈၼၼ်လႄႈၼႆႉ behind the scene မၼ်းၵေႃႈတေလၢႆႈႁႂ်ႈမၼ်းပဵၼ် 10.0 ၼႆၵူၺ်းၵေႃႈ မၼ်းၸႂ်ႈတူဝ်တဵမ်တႄႉတႄႉၶႃႈ မၼ်းၵေႃႈပဵၼ်တူဝ်ၸုတ်ႇၵူၺ်းၼင်ႇၵဝ်ႇၼႃႇ။ လိူဝ်သေဝႃႈႁဝ်းမႃးတႅမ်ႈ 10 ၵေႃႈမၼ်းတေလႆႈ ၽၢႆႇၼင်မၼ်းတႄႉၵေႃႈ မၼ်းၸႂ်ႈ 10 မၼ်းတေပဵၼ် 10.0 ဢိူဝ်ႈ။ ဢူဝ်ႇၶေႇ ၶႃႈၶိုၼ်းတေမႃးတႅမ်ႈထႅင်ႈဢၼ်ဝႃႈ တပႄႇ ၾိူတ်ႉၼမ်ႇပႃႇ ၼႃႇ။ ၾိူတ်ႉၼမ်ႇပႃႇၼႆႉ ၸမ်ၶႃႈၶိုၼ်းမႃးတႅမ်ႈမိူၼ်ၼင်ႇၶႂ်ႈဝႃႈ 25 ၸုတ်ႇ ၼႃႇ 75 ၼႆ ပွင်ႇၸၢမ်ႇၸႂ်ၵေႃႈ မၼ်းတူဝ်တေလႆႈ ၼေႃႈ။ ပွၵ်ႈၼႆႉ ၶႃႈၶိုၼ်းတေမႃးၼႄပၼ်သင် ၶႃႈၶိုၼ်းတေဝႃႈ ၾိူတ်ႉၼမ်ႇပႃႇၼႆႉ ၶိုၼ်းထွၼ် ထၢတ်ႉၼမ်ႇပႃႇတူၺ်းလႄႈၼႆၼေႃႈ။ မၢႆလေႃးမၢႆထွၼ်တႄႉၵေႃႈ ယုမ်ႇယမ်ဝႃႈ ၵေႃႉၵေႃႉတေပွင်ႇၸႂ်လႆႈ ၶႃႈၸင်ႇမႃးတိုဝ်းၼႄၵႂႃႇၶႃႈလႄႈၼေႃႈ။ ႁဝ်းၵေႃႈပႆႇၽႅဝ်တွၼ်ႈသွၼ်မၼ်းၵေႃႈၶႃႈၼေႃႈ။ ပေႃးၽႅဝ်တွၼ်ႈသွၼ်မၼ်း ၶႃႈၶိုၼ်းတေမႃးသိုပ်ႇလၢတ်ႈၼႄပၼ်ထႅင်ႈ ႁူဝ်ယွႆႈမၼ်းၶႃႈၼေႃႈ။ ဢူဝ်ႇၶေႇ သင်ၼၼ် သင်ၸိူဝ်ႉၶႃႈၶဝ်မႃးရၼ်းတူၺ်းၼႆၵေႃႈ တေႃႈမၼ်းၵေႃႈငၢႆႈငၢႆႈၵၼ်ၵေႃႈၼေႃႈ 25 ၼေႃႈ ၸုတ်ႇ 75 ထွၼ် 10 တိူင်းၼႆၵေႃႈ မၼ်းၵေႃႈတေပဵၼ် 15.75 ပွင်ႇၸၢမ်ႇၸႂ်။ လၢႆပဵၼ်လွၵ်းလၢႆး ဢၼ်ႁဝ်းမႃးၶူင်သၢင်ႈ int လႄႈတင်းတပႄႇ ဢူဝ်ႇၶေႇ ၼႃႇ ၵေႃႈတေမီးထႅင်ႈလွင်ႈ သထရိင်း ၵူၺ်းၶႃႈၼေႃႈ။ သထရိင်း တႄႉၵေႃႈ မၼ်းတေလႆႈမႃးပဵၼ် S တူဝ်ယႂ်ႇၼႃႇ။ ၼၼ်ႉၸိုင် ႁဝ်းၵေႃႈတႅမ်ႈ S တူဝ်လဵၵ်ႉၵႄႈၼိုင်ႈၼႆတႄႉၵေႃႈ မၼ်းတေပဵၼ်ၵၢၼ်ၶႃႈၼႃႇ။ တေလႆႈပဵၼ် S တူဝ်ယႂ်ႇ S တူဝ်ယႂ်ႇၼႃႇ S တူဝ်ယႂ်ႇ။ ၸိူင်ႉၼႆ သမ်ႉႁဝ်း သင်ၸိူဝ်ႉႁဝ်းၶိုၼ်းမႃးၸႂ်ႉ T တူဝ်ယႂ်ႇၼႆ မၼ်းၸင်ႇတေလႆႈယူႇဢႃႈ သမ်ႉလႆႈၶႃႈၼေႃႈ။ တႆးၸိူင်ႉၼႆၼႃႇ မၼ်းတေလႆႈပဵၼ် T တူဝ်လဵၵ်ႉၼႃႇ I ၵေႃႈတေလႆႈပဵၼ် I တူဝ်လဵၵ်ႉၼႃႇ သထရိင်း တႄႉၵေႃႈ သမ်ႉတေလႆႈပဵၼ် S တူဝ်ယႂ်ႇ ပွင်ႇၸၢမ်ႇၸႂ်ၼေႃႈ။ ပေႃးဝႃႈလုၵ်ႉတီႈ ၵျႃႇဝႃႇ မႃးၼႆတႄႉၵေႃႈ မၼ်းၵေႃႈတေမီးပၼ်ႁႃသင်ၶႃႈၼေႃႈ။ ပေႃးဝႃႈႁဝ်းလုၵ်ႉတီႈ C# ၶဝ်မႃးၼႆတႄႉၵေႃႈ တေလႆႈၾၢင်ႉပၼ်ထႆႇဢေႇတိူဝ်ႇ S ၼႆႉ မၼ်းတေ S တူဝ်လဵၵ်ႉ မၼ်းတေလႆႈပဵၼ် S တူဝ်ယႂ်ႇၶႃႈ။ ဢူဝ်ႇၶေႇ သင်ၼၼ်ၼႆၵေႃႈၼေႃႈ လၢႆတီႈၵေႃႈပဵၼ်လွၵ်းလၢႆး ဢၼ်ႁဝ်းမႃးၸႂ်ႉတိုဝ်း သိင်ႇၵႄႇ တပႄႇၶူတ်ႉၼႆၶႃႈၼေႃႈ using တပႄႇၶူတ်ႉၼေႃႈ။ ၶႃႈၶဝ်ၵေႃႈသႂ်ႇပၼ်ၸိုဝ်ႈ ၸၢႆးမၢဝ်းၼႆၵေႃႈလႆႈၼေႃႈ။ ယဝ်ႉၵေႃႈၼႆႉ ၶႃႈတေႁဵတ်းသင်လႄႈၼေႃႈ ၶႃႈတေမႃးၼႄပၼ်ထႅင်ႈ ဢၼ်ဝႃႈ using single quote using single quote ၼႆႉၵေႃႈ ၶႃႈတေမႃးဝႃႈၼေႃႈ string ၼေႃႈ current location ၼႆၵေႃႈလႆႈၼႃႇ။ ယၢမ်းၼႆႉ ၶႃႈယူႇတီႈလႂ်ၼႆၼႃႇ ၶႃႈတေမႃးတႅမ်ႈ ႁူင်းႁဵၼ်းလူင်မူႉ ဝဵင်းတၢင်ႉယၢၼ်းၼေႃႈ။ ယၢမ်းၼႆႉ လေႃးလေႃးသေ ၶႃႈမႃးႁဵတ်းမေႃသွၼ် ပရူဝ်ႇၵရႅမ်ႇမိင်ႇဝႆႉတီႈ ႁူင်းႁဵၼ်းလူင်မူႉ ဝဵင်းတၢင်ႉယၢၼ်းၶႃႈလႄႈၼႃႇ။ ဢူဝ်ႇၶေႇ လႄႈၵေႃႈ ပဵၼ်လွၵ်းလၢႆး ဢၼ်ႁဝ်းမႃးၸႂ်ႉ single quote ၶႃႈတေလၢႆႈႁႂ်ႈမၼ်းပဵၼ် single quote ၵႂႃႇၼႃႇ single quote single quote ၼႃႇ။ ပေႃးဝႃႈၵူၼ်းလုၵ်ႉတီႈ ၵျႃႇဝႃႇ မႃးၼႆတႄႉၵေႃႈ ၵေႃႈမီးၶၢဝ်ႇလီဝႆႉဢၼ်ၶႃႈၼေႃႈ။ တီႈတတ်းၼၼ်ႉၼႆႉ မၼ်းတေမီးဢၼ်ဝႃႈ ၶျႃႇ ၼႃႇ single quote ၼၼ်ႉၵေႃႈ double quote ၼၼ်ႉၼႆႉ ႁဝ်းၸႂ်ႉတိုဝ်းတွၼ်ႈတႃႇႁဵတ်း string ၵႄႈ မၼ်းမီး ၶျႃႇ။ ဢူဝ်ႇၶေႇ ထႅင်ႈလွင်ႈၼိုင်ႈၵေႃႈ မၼ်းတေမီးဢၼ်ဝႃႈ triple quote ၼႃႇ။ တႄႉၵေႃႈဝႃႈၵေႃႈ တေဢမ်ႇၶႂ်ႈၵၢင်ႈၶႃႈၼေႃႈ ဝႃႈ ၶွမ်ႇပိဝ်ႇတႃႇႁဝ်းမီးယူႇဝႃႈ triple quote ၵေႃႈမီးၵေႃႈၶႃႈၼႃႇ။ Triple quote ၼႆႉ ပွင်ႇဝႃႈၼႆ using single quote three times or double quote three times ၼႃႇ။ သမ်ႇရပ်ႉၶူတ်ႉၼႆႉ ႁဝ်းဢမ်ႇမီးၶႃႈလႄႈၼေႃႈ လိူဝ်သေဝႃႈ ႁဝ်းမႃးႁွင်ႉမၼ်းၵူၺ်းၼေႃႈ။ မၼ်းၵႄႈပဵၼ်လွင်ႈဢၼ်ႁဝ်းမႃးၸႂ်ႉ သိင်ႇၵႄႇၶူတ်ႉသၢမ်ပွၵ်ႈ ၼၼ်ႉၵေႃႈ တပႄႇၶူတ်ႉသၢမ်ပွၵ်ႈ ၼႆၶႃႈၼေႃႈ။ သိင်ႇၵႄႇၶူတ်ႉတီႈၵေႃႈ ႁဝ်းတေမႃးၸႂ်ႉတိုဝ်း တွၼ်ႈတႃႇႁဝ်းမႃးတႅမ်ႈ သထရိင်း တင်းၼမ်တင်းလၢႆၶႃႈၼေႃႈ။ ဝႆႉဝႃႈၼေႃႈ ၶႃႈၶဝ်မႃးၸႂ်ႉၼေႃႈ ၶႃႈၶဝ်ၶႂ်ႈမႃးတႅမ်ႈၸၢႆးၼႆႉ ယူႇတီႈႁူဝ်မၼ်း ယဝ်ႉၵေႃႈ ၶႃႈတေသင်ၼႃႇၼေႃႈ ဢႅၼ်ႇတႃႇၼေႃႈ ပေႃးဢႅၼ်ႇတႃႇ မၼ်းသမ်ႉတေမႃးပၼ်ၶႃႈၼေႃႈ ၶႃႈတေထွၼ်ပႅတ်ႈၶႃႈၼေႃႈ။ တီႈ ဢိၼ်ႇထႄႇလိၵျႄႇ ႁဝ်းၼႆႉ တီႈၵေႃႈ မၼ်းတေပၼ် မၼ်းတေၾေႃႇမႅတ်ႉပၼ်ႁဝ်းၵႂႃႇၶႃႈလႄႈၼေႃႈ။ ၶႃႈၶဝ်တေမႃးႁႂ်ႈၸိတ်ႉတႅမ်ႈ မၼ်းလႆႈၶႃႈၼႃႇ။ မၢဝ်းၼႆႉၼေႃႈ ၸၢႆးၼႆႉ ၶႃႈၶႂ်ႈမၼ်းယူႇတီႈၼိူဝ်ၼၼ်ႉ မၢဝ်းၼႆႉသမ်ႉ ၶႃႈၶႂ်ႈမၼ်းမႃးယူႇတီႈတႂ်ႈၼႆႉ မၼ်းလႆႈၶႃႈၼႃႇ။ လွင်ႈဢၼ်ႁဝ်းမႃးၸႂ်ႉတိုဝ်း သိင်ႇၵႄႇၶူတ်ႉ ၼၼ်ႉၵေႃႈ တပႄႇၶူတ်ႉၼႆႉၼႆႉ ႁဝ်းတေတႅမ်ႈၼႆႉ တွၼ်ႈတႃႇထႅဝ်လဵဝ်ၵူၺ်းဢႃႈၼႃႇ။ တႄႉၶႃႈမႃးပိုတ်ႇပၼ်ထႅဝ်ၼႆႉၼႆႉၵေႃႈ ႁဝ်းတေတႅမ်ႈၼႆႉ တီႈထႅဝ်လၢႆလၢႆၵူၺ်းၼႆႉ ႁဝ်းတေၵႂႃႇလူင်းပၼ်တၢင်းတႂ်ႈဢမ်ႇလႆႈၼႃႇ။ သင်ၸိူဝ်ႉႁဝ်းဝႃႈ ႁဝ်းတႅမ်ႈတူဝ်လိၵ်ႈၼမ်ၼမ်ၼေႃႈ တူဝ်လိၵ်ႈဝၢၵ်ႇဢသေႇပူႇဢၼ်ၸေႇၼႆၸိုင်ၼႃႇ ႁဝ်းထုၵ်ႇလီမႃးၸႂ်ႉတိုဝ်း ထရပ်ႉပႄႇၶူတ်ႉ ၼႆၶႃႈၼေႃႈ။ ဢူဝ်ႇၶေႇ ဝႆႉဝႃႈၶႃႈတေမီးဝႆႉၼေႃႈ သထရိင်းၼႆႉၼေႃႈ ဢပီႇသူတ်ႉ 7 ၼႆၶႃႈလႄႈၼေႃႈ။ ၶႃႈၶဝ်တေႁဵတ်းႁိုဝ် ၶူင်သၢင်ႈ ထရပ်ႉပႄႇၶူတ်ႉ ၵေႃႈ သိင်ႇၵႄႇၶူတ်ႉသၢမ်လၢႆးၼႆၵေႃႈ ၼိုင်ႈ သွင် သၢမ် ပိုတ်ႇ ၼိုင်ႈ သွင် သၢမ် ပိၵ်ႉ ၼႃႇ ႁဝ်းၶိုၼ်းတေမႃးတႅမ်ႈတူဝ်လိၵ်ႈတီႈၼႂ်းၼႆႉၼႃႇ။ ၼႂ်းၼႆႉၼႆႉ ၶႃႈၶဝ်မႃးတႅမ်ႈဝႃႈ မိူၼ်ပဵၼ်ၶႂ်ႈဝႃႈ ၸၢႆးမၢဝ်းၼႆၵေႃႈလႆႈၼေႃႈ။ ၶႃႈတေမႃးၼႄပၼ်ၸၢႆးဢွၼ်တၢင်းၶႃႈၼႃႇ။ လႄႈ ၶႃႈတေမႃးမႄးႁႂ်ႈပဵၼ် ဢၼ်မၢၼ်ႇၵႂႃႇၶိုၼ်းၶႃႈၼေႃႈ။ ဢူဝ်ႇၶေႇ ၼႃႇ ၶႃႈၶိုၼ်းတေမႃးထုၵ်ႇဢွၵ်ႇပၼ်ၼႃႇ။ ၵူၺ်းတီႈတႄႉမၼ်း မၼ်းၵေႃႈပဵၼ် သထရိင်း ၼင်ႇၵဝ်ႇၶႃႈၼႃႇ လိူဝ်သေဝႃႈ လၢႆးတႅမ်ႈမၼ်း မၼ်းပိူင်ႈၵႂႃႇၵူၺ်းၶႃႈ။ ဢူဝ်ႇၶေႇ သင်ၸိူဝ်ႉၶႃႈၶဝ်ၶိုၼ်းမႃးတႅမ်ႈ သင်ၸိူဝ်ႉၶႃႈၶဝ်ၶိုၼ်းမႃးထုၵ်ႇဢွၵ်ႇတူၺ်း ဢပီႇသူတ်ႉ 7 ၼႃႇ မၼ်းတေဢွၵ်ႇသင်မႃးပၼ် မၼ်းၵေႃႈတေဢွၵ်ႇမႃးပၼ်ၸၢႆးမၢဝ်းၵူၺ်း ၵွပ်ႈပိူဝ်ႈမၼ်းၵေႃႈမီးၸၢႆးမၢဝ်းၵူၺ်းၼႃႇ။ ၵူၺ်းၵႃႈ သင်ၸိူဝ်ႉၶႃႈၶိုၼ်းၼႃႇ သင်ၸိူဝ်ႉ ၸၢႆးမၢဝ်းၼႆႉၼႃႇ ပေႃးႁဝ်းၶႂ်ႈမႃးၸပ်းၵၼ်ၼႆၵေႃႈ ႁဝ်းတေမႃးၸပ်းၵၼ်ၼႃႇ။ သင်ၸိူဝ်ႉႁဝ်းမႃးယၢၼ်ၵၼ်ဢဵၼ်ၵေႃႈ မၼ်းတေယၢၼ်ၵၼ်ပၼ်ႁဝ်းၵႂႃႇၶႃႈလႄႈၼႃႇ။ ဢူဝ်ႇၶေႇ သင်ၸိူဝ်ႉၶႃႈဝႃႈ ၶႃႈၶႂ်ႈႁႂ်ႈမၢဝ်းလႄႈ မႃးယူႇတၢင်းတႂ်ႈၼႆၵေႃႈ ဢၼ်ႇတႃႇသၵူဝ်ႇ ဢွမ်ႇ ၸႂ်ႉ ဢႅၼ်ႇတႃႇပၼ်ၼႆၵေႃႈ မၼ်းတေလူင်းမႃးပၼ်ႁဝ်းၶႃႈ။ ဝႆႉဝႃႈ ၶႃႈၶႂ်ႈမႃးတႅမ်ႈ တူဝ်လိၵ်ႈတင်းၼမ်ၼႆ တီႈထႆးၼႃႇ ၶႃႈတေမႃးၶွပ်ႉပီႇၼေႃႈ ဢၼ် ဢပီႇသူတ်ႉ 7 လႄႈ ၶႃႈၶိုၼ်းဢဝ်သႂ်ႇၶဝ်ႈမႃးတီႈၼႂ်းၼႆႉၼႆၵေႃႈ တူဝ်လႆႈၼေႃႈ။ လႄႈ ၶႃႈၶဝ်မႃးရၢၼ်းတူၺ်း မၼ်းၵေႃႈတေဢွၵ်ႇမႃးပၼ်တူဝ်လိၵ်ႈၸၢႆးဢဝ်ၼႆၼေႃႈ။ ၼႆႉ လၢႆပဵၼ်လွၵ်းလၢႆး ဢၼ်ၶႃႈၵႂႃႇၸႂ်ႉတိုဝ်း သိင်ႇၵႄႇၶူတ်ႉသၢမ်ဢၼ်ၶႃႈၼႃႇ။ သိင်ႇၵႄႇၶူတ်ႉသၢမ်ဢၼ် ၶႃႈဢမ်ႇၶႂ်ႈၸႂ်ႉ ၶႃႈၶႂ်ႈၸႂ်ႉ တပႄႇၶူတ်ႉသၢမ်ဢၼ်ၼႆၵေႃႈ တူဝ်လႆႈၵူၺ်းၵေႃႈ ၼိုင်ႈ သွင် သၢမ် ၼႃႇ။ တပႄႇၶူတ်ႉသၢမ်ဢၼ်ပိုတ်ႇ ယဝ်ႉၵေႃႈ မၼ်းတေၼႄဝႆႉ ဢႄႇရႃႇ ၶႃႈၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶႃႈမႃးဢဝ် တပႄႇၶူတ်ႉသၢမ်ဢၼ်ပိုတ်ႇ သမ်ႉမႃးဢဝ် သိင်ႇၵႄႇၶူတ်ႉသၢမ်ဢၼ်ပိၵ်ႉၼႆ မၼ်းလႆႈၶႃႈၼေႃႈ။ သင်ၸိူဝ်ႉႁဝ်းမႃးဢဝ် တပႄႇၶူတ်ႉပိုတ်ႇၵေႃႈ တေလႆႈမႃးဢဝ် တပႄႇၶူတ်ႉပိၵ်ႉ။ သင်ၸိူဝ်ႉႁဝ်းမႃးဢဝ် သိင်ႇၵႄႇၶူတ်ႉပိုတ်ႇၵေႃႈ တေလႆႈမႃးဢဝ် သိင်ႇၵႄႇၶူတ်ႉပိၵ်ႉၼႆၼေႃႈ။ ဢူဝ်ႇၶေႇ ၶႃႈၵေႃႈတေလၢႆႈ ႁႂ်ႈပဵၼ် တပႄႇၶူတ်ႉၵႂႃႇသၢမ်ဢၼ်ၼေႃႈ ၼိုင်ႈ သွင် သၢမ် ၼႃႇ ဢၼ်ၼႆႉၵေႃႈလႆႈၶႃႈလႄႈၼေႃႈ။ သင်ၸိူဝ်ႉၶႃႈၶဝ်မႃးရၢၼ်းၼႃႇၸိုင် မၼ်းၵေႃႈတေၼႄပၼ်ႁဝ်း တူဝ်လိၵ်ႈဢၼ်ၶႃႈတႅမ်ႈဝႆႉတီႈၼႂ်း တပႄႇၶူတ်ႉလႆႈ တင်းမူတ်းတင်းသဵင်ႈၶႃႈၼေႃႈ။ လွင်ႈလီတိုဝ်းမၼ်းၵေႃႈၼေႃႈ သင်ၸိူဝ်ႉႁဝ်းၶႂ်ႈ သင်ၸိူဝ်ႉႁဝ်းဝႃႈၼေႃႈ ႁဝ်းၶႂ်ႈမႃးပၼ်ထႅပ်ႉၽႃႉၼႆၵေႃႈ ႁဝ်းဢမ်ႇတမ်းလူဝ်ႇမႃးၸႂ်ႉတိုဝ်း ဢႅတ်ႉသၵဵပ်ႉ ၶႄႇတႃႇသင်ၼႃႇ ႁဝ်းၵေႃႈႁဵတ်းၸိပ်းပၼ်ၵႂႃႇၵေႃႈလႆႈၼႃႇ။ ႁႂ်ႈၶဝ်ၾဵင်ႇၵၼ်ၼႆၵေႃႈ ၶဝ်တေၾဵင်ႇၵၼ်ၵႂႃႇပၼ်ႁဝ်းၵမ်းလဵဝ်ၵေႃႈၼႃႇ။ သင်ၸိူဝ်ႉႁဝ်းဝႃႈၼေႃႈ ဢၼ်ၼိုင်ႈယဝ်ႉ ဢၼ်ၼိုင်ႈ ႁႂ်ႈၶၼ်ႈပၼ် ၼိုင်ႈထႅဝ် ၼိုင်ႈထႅဝ်ၼႆၵေႃႈ မၼ်းတေၶၼ်ႈပၼ်ႁဝ်းၵႂႃႇ ၼိုင်ႈထႅဝ် ၼိုင်ႈထႅဝ်ၼႆ ၸွမ်းၼင်ႇဢၼ်ႁဝ်းတႅမ်ႈၼႃႇ။ ႁဝ်းႁဵတ်းႁိုဝ်တႅမ်ႈဝႆႉ မၼ်းၵေႃႈတေႁဵတ်းႁိုဝ် မၼ်းၵေႃႈတေႁဵတ်းၼၼ် ၼႄပၼ်ႁဝ်းၶႃႈၼႆ လႆႈပဵၼ်လွၵ်းလၢႆး ၸႂ်ႉတိုဝ်း ထရပ်ႉပႄႇၶူတ်ႉၶႃႈၼႃႇ။ ဢူဝ်ႇၶေႇ ၵေႃႈမီးထႅင်ႈဢၼ်ၼိုင်ႈၵူၺ်းၶႃႈၼေႃႈ မၼ်းၵေႃႈတေပဵၼ်ဢၼ်ဝႃႈ ပူးၼႃႇ။ တီႈၸႃႇဝႃႇတႄႉၵေႃႈ ႁဝ်းတေႁွင်ႉဝႃႈ ပူႇလီႇယၼ်ႇၼႆၶႃႈၼေႃႈ။ တီႈတၢတ်ႈတႄႉၵေႃႈ မၼ်းၵေႃႈမႃးၸႂ်ႉဝႆႉသီႇတူဝ်ဝႆႉ ပူးၼေႃႈ။ ပူးၼႆႉတႄႉ မၼ်းပဵၼ်ဢၼ်ငၢႆႈလိူဝ်ပိူၼ်ႈၶႃႈၼႃႇ။ မၼ်းၵေႃႈတေမီး yes or no ဝႆႉၼႆၼေႃႈ။ Yes or no ၼႆႉ တီႈပရူဝ်ႇၵရႅမ်ႇမိင်းႁဝ်းၼႆႉ ႁဝ်းတေႁွင်ႉဝႃႈ true or false ၼႆ ပွင်ႇဝႃႈၼႆ သင်ၸိူဝ်ႉႁဝ်းမႃးၶူင်သၢင်ႈ ပီႇတီႇပႄႇ ဢၼ်မီးဝႆႉတႂ်ႈပူးၼႆႉ ႁဝ်းတေသႂ်ႇလႆႈၵႃႈၶၼ်သွင်လွင်ႈလႆႈၵူၺ်း true ၼၼ်ႉၵေႃႈ false သွင်လွင်ႈလႆႈၵူၺ်းၼႃႇ။ လိူဝ်သေသွင်လွင်ႈလႆႈ ႁဝ်းၵေႃႈသႂ်ႇဢမ်ႇလႆႈၼႃႇ။ True လႄႈတင်း false မၼ်းတေလႆႈပဵၼ်တူဝ်လိၵ်ႈ TRUE ဢေႃႈ။ ႁဝ်းတေၵႂႃႇသႂ်ႇဝႆႉတီႈၼႂ်း တပႄႇၶူတ်ႉ သိင်ႇၵႄႇၶူတ်ႉ မၼ်းလႆႈၼႃႇ။ သင်ၵေႃႈယဝ်ႉ သင်ၸိူဝ်ႉႁဝ်းၵႂႃႇသႂ်ႇဝႆႉတီႈၼႂ်း သိင်ႇၵႄႇၶူတ်ႉၼၼ်ႉ တပႄႇၶူတ်ႉၼႆၸိုင် တၢတ်ႈၼႆႉ မၼ်းတေပွင်ႇဝႃႈပဵၼ် သထရိင်း ၼႆၶႃႈၼႃႇ။ ႁဝ်းသမ်ႉသႂ်ႇပၼ် သထရိင်း မၼ်းသမ်ႉမႃးယွၼ်းဝႆႉပၼ် မၼ်းသမ်ႉမႃးယွၼ်းဝႆႉပူးၼႆၵေႃႈ မၼ်းမႅၼ်ႈၵၼ်ၼႆၵေႃႈ တေၼႄပၼ်ႁဝ်း ဢႄႇရႃႇ ၵမ်းလဵဝ်ၶႃႈ။ ဢူဝ်ႇၶေႇ ၼႃႇ ပူၼႆႉ မၼ်းၵေႃႈတေပဵၼ် ၼႃႇ ဢၼ်ငၢႆႈငၢႆႈတႄႉတႄႉ ၼႃႇ။ ၵူၺ်းၵႃႈ သင်ၸိူဝ်ႉႁဝ်းမႃးၶူင်သၢင်ႈၼေႃႈ သင်ၸိူဝ်ႉႁဝ်းမႃးၶူင်သၢင်ႈ ပရူဝ်ႇၵျႅၵ်ႉတႄႉတႄႉၼႆႉၼႃႇ ပူၼႆႉၼႆႉၵေႃႈ မၼ်းၵေႃႈပဵၼ်လီဢၼ်ၵၢင်တႄႉတႄႉၵေႃႈၶႃႈၼေႃႈ။ ဝႆႉဝႃႈၼႆၶႃႈၼႃႇ တေၶႂ်ႈမႃးတူၺ်းဝႃႈ ၼႃႇ first number လႄႈတင်း second number ၼႆႉ လင်ႁႂ်ႈယႂ်ႇလိူဝ်သေၽႂ် တေလႆႈႁဵတ်းႁိုဝ်တူၺ်းၼႃႇ။ ပေႃးဝႃႈ first number ယႂ်ႇလိူဝ်သေ second number ၼႆႉ ၶႃႈၶႂ်ႈပၼ်ၶိုၼ်းဝႃႈ true ပေႃးဢမ်ႇၼၼ် ၶႃႈၶိုၼ်းၶႂ်ႈပၼ်ၶိုၼ်းဝႃႈ false ၼႆ။ ပွင်ႇဝႃႈၼႆၵေႃႈၼႃႇ ၶႃႈတေၵႂႃႇထၢမ်ၶႃႈၼႃႇ first number မႂ်း ၸွင်ႇယႂ်ႇလိူဝ်သေ second number ဢႃႈ မၼ်းၵေႃႈတေၵႂႃႇတူၺ်းၼၼ်ႉၼႃႇၼေႃႈ။ ၸွင်ႇမၼ်းယႂ်ႇလိူဝ်သေ ပေႃးမၼ်းယႂ်ႇလိူဝ်သေၼႆၵေႃႈ မၼ်းတေႁဵတ်းႁိုဝ်တွပ်ႇႁဝ်းမႃးၶိုၼ်း။ မၼ်းၸၢင်ႈတွပ်ႇၶႃႈၼႃႇဝႃႈ yes, I'm greater than ၼႆၶႃႈၼႃႇ။ မၼ်းတေပၼ်ႁဝ်းမႃးၶိုၼ်းဝႃႈ true ၼႆ တူဝ်လဵဝ်ၵူၺ်း။ ၶႃႈတေမႃးတႅမ်ႈၼႂ်းပရူဝ်ႇၵရႅမ်ႇၼႆၶႃႈၼႃႇ။ ဢူဝ်ႇၶေႇ ၶႃႈၶဝ်ၵေႃႈၶိုၼ်းမႃးတႅမ်ႈဝႃႈ bool ၼႃႇၼေႃႈ။ ၶႃႈတေဝႃႈ is ၼႃႇ first ၼႃႇ ၶႃႈတေမႃးတႅမ်ႈ is first number greater than second number ၼႆၶႃႈၼေႃႈ။ ၶႃႈၵေႃႈၶႂ်ႈမႃးႁႂ်ႈတႄႇၵေႃႉၶဝ်ၽိုၵ်းၸႂ်တိုဝ်း naming convention ဝႃႈၵူၺ်းၵေႃႈၶႃႈၼေႃႈ။ တႅမ်ႈလွင်ႈလၢႆးႁဝ်းတႅမ်ႈ ၸိုဝ်ႈ variable ၸႂ်ႉတိုဝ်းၵမ်ႇမႄႇၵဵတ်ႉၶႃႈလႄႈၼႃႇ။ တႄႉတႄႉမၼ်းၼႆႉ ၶႃႈၵေႃႈမၼ်းပၼ်ၸိုဝ်ႈ variable ယႂ်ႇတၢၼ်ႇၼႆႉၵေႃႈၶႃႈၼေႃႈ၊ ယၢဝ်းတၢၼ်ႇၼႆႉၵေႃႈၶႃႈၼေႃႈ။ ဢူဝ်ႇၶေႇ bool is first number greater than second number ႁဝ်းတေႁဵတ်းႁိုဝ်ၼႃႇ ၵေႃႈ equal to ႁဝ်းမႃးသႂ်ႇပၼ် true ၼႆတႄႉၵေႃႈ လႆႈတီႈလႆႈယူႇၼေႃႈ။ ၵူၺ်းၵႃႈ မၼ်းၸႂ်ႈဢၼ်ၶႃႈၶႂ်ႈလႆႈၶႃႈၼႃႇ၊ ဢၼ်ၶႃႈၶႂ်ႈလႆႈၼႆႉ ၶႃႈၶႂ်ႈဢဝ် first number လႄႈတင်း second number ႁဵတ်းၵၢၼ်ၶႃႈၼေႃႈ။ ပေႃးဝႃႈ first number ယႂ်ႇလိူဝ်သေ second number ၵေႃႈ ႁႂ်ႈပၼ်ၶႃႈမႃးၶိုၼ်း true၊ ပေႃးဝႃႈယႂ်ႇလိူဝ်သေၼႆၵေႃႈ ႁႂ်ႈပၼ်ၶႃႈမႃးၶိုၼ်း false ၼႆ တေလႆႈႁဵတ်းႁိုဝ်ၵေႃႈ ႁဝ်းမႃးႁဵတ်းၸိူင်ႉ first number greater than second number ၼႆ ႁဝ်းတေႁွင်ႉဝႃႈ greater than ၼႆၶႃႈၼႃႇ။ ပေႃးဝႃႈႁဝ်းၽႅဝ်လွင်ႈ operator မႃးၼႆၵေႃႈ ၶႃႈတေသိုပ်ႇသပ်းလႅင်းပၼ်ၵႂႃႇၶႃႈၼႃႇ။ လႄႈ လွင်ႈသေတႄႉၵေႃႈ ႁဝ်းႁူႉဝႆႉဝႃႈၼႃႇ greater than ၼႆႉ မၼ်းတေႁဵတ်းႁိုဝ်ႁဵတ်းၵၢၼ် မၼ်းတေမႃးတူၺ်း first number ၼႆႉ ၸွင်ႇမၼ်းယႂ်ႇလိူဝ်သေ second number၊ ပေႃးဝႃႈမၼ်းယႂ်ႇလိူဝ်သေၵေႃႈ မၼ်းတေပၼ်ႁဝ်းၶိုၼ်း true။ လႄႈ လွင်ႈသေတႄႉၵေႃႈ first number ၼႆႉ မၼ်းယႂ်ႇလိူဝ်သေၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ သင်ၸိူဝ်ႉၶႃႈၶဝ်မႃး run မၼ်းၵေႃႈတေဢမ်ႇပဵၼ်ၼႆသင် ၵွပ်ႈပိူဝ်ႈၶႃႈဢမ်ႇလႆႈ print ၼႃႇ။ သင်ၸိူဝ်ႉၶႃႈၶႂ်ႈ print ၼႆ ပၼ်တီႈၵူၼ်းသူ ႁဝ်းၵေႃႈမႃးၸႂ်ႉတိုဝ်း print number print function လႄႈ ၶိုၼ်းသႂ်ႇပၼ် variable ဢၼ်ဝႃႈ is first number လႄႈၼေႃႈ။ ၼၼ်ႉၵေႃႈ သင်ၸိူဝ်ႉၶႃႈၶဝ်ၶိုၼ်းမႃး run မၼ်းၵေႃႈတေပၼ်ၶႃႈမႃးၶိုၼ်းဝႃႈ true ၼႆၶႃႈၼေႃႈ။ သင်ၸိူဝ်ႉၶႃႈၶိုၼ်းၵႂႃႇလၢႆႈ second number ၼႆႉ ႁႂ်ႈမၼ်းပဵၼ် 100 ၵႂႃႇၼႆလႄႈ ၵွပ်ႈပိူဝ်ႈမၼ်းယႂ်ႇလိူဝ်သေၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈၼႆႉ မၼ်းတေပၼ်ၶႃႈမႃးၶိုၼ်းဝႃႈ false ၼႆၶႃႈ။ လႄႈၵေႃႈပဵၼ်ပိူင်ဢၼ် boolean ၼႃႇ ဢၼ်ၼၼ်ႉၵေႃႈ bool ႁဵတ်းၵၢၼ်ၶႃႈၼႃႇ။ bool ၼႆႉၼႆႉ မၼ်းတေႁပ်ႉၶၢၼ်ပၼ်ႁဝ်း true လႄႈတင်း false ၵူၺ်း ၼႆၵေႃႈ မၼ်းပွင်ႇဝႃႈ မၼ်းတေသႂ်ႇလႆႈ TRUE လႄႈတင်း FALSE ၼႃႇ ၶုတ်းၵူႈလွင်ႈလွင်ႈ ဢၼ်မၼ်းတေပၼ်ႁဝ်းမႃးၶိုၼ်း ဢၼ်မၼ်းတေ output ပၼ်ႁဝ်းမႃးၶိုၼ်း boolean ၼၼ်ႉၼႆႉ ႁဝ်းမႃးၸႂ်ႉတိုဝ်း ႁဝ်းမႃးသိမ်းဝႆႉလႆႈတီႈၼႂ်း variable ဢၼ်ဢဝ် bool ဝႆႉႁဵတ်းဝႆႉ ၼႆႉ မၼ်းယၵ်ႉၶႆႈၸႃႉၼႃႇ။ Operator လႂ်ၼႆႉၼႆႉ မၼ်းတေႁဵတ်းၵၢၼ်သင် မၼ်းတေဢဝ် first number ၵႂႃႇတူၺ်းၼႃႇ ၵႂႃႇတႅၵ်ႈၵၼ်တင်း second number ၼၼ်ႉၼႃႇၼေႃႈ ဝႃႈ first number ၸွင်ႇမၼ်းယႂ်ႇလိူဝ်သေဢႃႇ ပေႃးဝႃႈယႂ်ႇလိူဝ်သေၵေႃႈ မၼ်းတေပၼ်ႁဝ်းမႃးၶိုၼ်း true ပေႃးဢမ်ႇယႂ်ႇၼႆၵေႃႈ မၼ်းတေပၼ်ႁဝ်းမႃးၶိုၼ်း false ဢေႃႈၶႃႈ။ ၵၢၼ်သွၼ်လၢႆးမၼ်းၵေႃႈ တေမီးၼင်ႇၼႆၵူၺ်းၶႃႈ။ မႂ်ႇသုင်တင်းသဵင်ႈၶႃႈ။